မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ၶႃႈၸၢႆးပဝ်ႇလႅင်း တေၶိုၼ်းဢဝ်လွင်ႈသိၼ်ၼႆၶႃႈၼေႃႈ။ သိၼ်မီးဝႆႉပိူဝ်ႈတႃႇဢီႈသင်ၼႆၶႃႈၼေႃႈ၊ မီးဝႆႉပုၼ်ႈတႃႇဢီႈသင်ၼႆၶႃႈၼေႃႈ ၵူႈၵေႃႉၶႃႈၼေႃႈ။ သိၼ်ၼႆၶႃႈၼေႃႈ၊ သိၼ်ဢၼ်ၽြႃးပဵၼ်ၸဝ်ႈလႆႈႁူႉႁၼ်ၸႅင်ႈဝႆႉၼၼ်ႉၶႃႈၼေႃႈ။ ပၵတိမၼ်းၵေႃႈမီးၶွင်ၶဝ်ယူႇယဝ်ႉၶႃႈၼေႃႈ။ သိၼ်ဢၼ်ဝႃႈၼၼ်ႉၶႃႈၼေႃႈ၊ သိၼ်ဢၼ်ဝႃႈၼၼ်ႉ ပဵၼ်ၵူတ်ႇၶွင်ထမ်ႇမၸၢတ်ႈၶႃႈၼေႃႈ၊ ပဵၼ်ၵူတ်ႇၶွင်ထမ်ႇမၸၢတ်ႈ တီႈဢၼ်တင်ႈဝႆႉတေႃႇသပ်ႉပသတ်း ၼႂ်းလူၵ်ႈမိူင်းၵူၼ်းၼႆႉၶႃႈၼေႃႈ။ ဢမ်ႇဝႃႈတူဝ်လဵၵ်ႉတူဝ်ၼွႆႉၵေႃႈယဝ်ႉ၊ ဢမ်ႇဝႃႈပဵၼ်ၵူၼ်းႁႃႉ ပဵၼ်ဢီႈသင်ၵေႃႈယဝ်ႉၶႃႈၼေႃႈ၊ ႁဵတ်းတၢင်းလီၵေႃႈ တိုၼ်းလႆႈလီၼႆၶႃႈၼေႃႈ။ ပေႃးႁဝ်းႁဵတ်းၶႃႈ ႁဵတ်းဢမ်ႇလီၵေႃႈ တိုၼ်းတေလႆႈႁပ်ႉၽွၼ်းမၼ်းၼႆၶႃႈၼေႃႈ။ ဢမ်ႇၸၢတ်ႈၼႆႉၵေႃႈ ၸၢတ်ႈၼႃႈၼႆၶႃႈၼေႃႈ ၵူႈၵေႃႉၶႃႈၼေႃႈ။ ပေႃးႁဝ်း သိၼ်ဢၼ်ဝႃႈၼၼ်ႉၶႃႈၼေႃႈ မီးဝႆႉပိူဝ်ႈတႃႇႁႂ်ႈႁဝ်းၶႃႈၼၼ်ႉ ပွင်ၵၼ်တူဝ်ႁဝ်းၼႆၶႃႈၼေႃႈ။ ပေႃးသိၼ်ၼႆႉ ပေႃးႁဝ်းၶႃႈမီးသိၼ်ၼႆၶႃႈ ပေႃးႁဝ်းၶႃႈမီးသိၼ်ႁႃႈသဵၼ်ႈၶူပ်းၼႆၶႃႈ ပိူၼ်ႈတေႁဵတ်းသင်ႁဝ်းၶႃႈၵေႃႈ တေႁဵတ်းဢမ်ႇလႆႈၼႆၶႃႈၼေႃႈ ၵူႈၵေႃႉၼေႃႈ။ ပေႃးႁဝ်းၶႃႈမီးသိၼ်ႁႃႈသဵၼ်ႈၼႆ ၶေႃႈထီႉၼိုင်ႈ မီးသင်လၢႆလၢႆၼႆၶႃႈၼေႃႈ။ သိၼ်ၶေႃႈထီႉၼိုင်ႈ ၶႃႈတူဝ်ၸႂ်တၢႆၼႆၶႃႈၼေႃႈ။ ၶႃႈတူဝ်ၸႂ်တၢႆ ပေႃးႁဝ်းၶႃႈဢမ်ႇမီးၸေႇတၼႃႇ ၵႂႃႇႁဵတ်းႁၢႆႉပိူၼ်ႈႁႃႉ၊ ဢမ်ႇမီးၸေႇတၼႃႇ တီႈဢၼ်တေၵႂႃႇႁႅမ်တူဝ်ၸႂ်ပိူၼ်ႈၼႆၶႃႈၼေႃႈ။ ထဝ်ႈၵပ်းဝႃႈ ႁဝ်းၶႃႈၼႆႉ ပွႆႇပၼ်ႁႂ်ႈပိူၼ်ႈမီးၵိၼ် မီးယူႇ မီးၸႂ်ႉၼႆၶႃႈၼေႃႈ၊ ႁႂ်ႈပိူၼ်ႈလႆႈႁဵတ်းတၢမ်းၸႂ်ပိူၼ်ႈလႆႈၼႆၶႃႈၼေႃႈ။ ဢၼ်ၼႆႉ သိၼ်ၶေႃႈထီႉၼိုင်ႈၶႃႈၼေႃႈ။ ပိူၼ်ႈသတ်းၼၼ်ႉၵေႃႈ ဢမ်ႇလႆႈမႃးတၢႆ ၵွပ်ႈပိူဝ်ႈႁဝ်းၼႆၶႃႈၼေႃႈ။ ၶႃႈတူဝ်ၸႂ်တၢႆ မၢႆလၵ်ႉၶူဝ်းၶွင်ၼႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇလၵ်ႉၶူဝ်းၶွင်ပိူၼ်ႈၼႆၵေႃႈ ၶူဝ်းၶွင်ပိူၼ်ႈမီးၼႆၵေႃႈ ပိူၼ်ႈၵေႃႈလႆႈၵိၼ် လႆႈၸႂ်ႉ လႆႈၸၢႆႇၼႆၶႃႈၼေႃႈ။ ဢၼ်ၼႆႉ ၶေႃႈထီႉသွင်ၶႃႈၼေႃႈ။ ပေႃးႁဝ်းၶႃႈဢမ်ႇၵႂႃႇဢဝ်ၶူဝ်းၶွင်ပိူၼ်ႈၼႆၵေႃႈ ပိူၼ်ႈၵေႃႈလႆႈမီးၵိၼ် မီးၸႂ်ႉ မီးၸၢႆႇ မီးလူႇ မီးတၢၼ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေႁဵတ်းႁႂ်ႈသပ်းသိၼ်ပိူၼ်ႈၼၼ်ႉ ဢမ်ႇမႃးလူႉၵွပ်ႈႁဝ်းၼႆၶႃႈၼေႃႈ။ ၶႃႈ ဢၼ်လၵ်ႉၶူဝ်းၶွင် ပွင်ၵူတ်ႉၼွၼ်းၶၢင်းၼႆၶႃႈၼေႃႈ။ ပွင်ၵူတ်ႉၼွၼ်းၶၢင်း ႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈဢမ်ႇၵႂႃႇဢဝ်လုၵ်ႈဢဝ်မေးပိူၼ်ႈႁႃႉ၊ ဢမ်ႇၼၼ် ဢဝ်လုၵ်ႈယိင်းသၢဝ်ပိူၼ်ႈမႃးႁႃႉ၊ ဢၼ်ၸဝ်ႈၶွင်ပိူၼ်ႈဢမ်ႇပႅင်ႇပၼ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈပိူၼ်ႈလႆႈမီးတၢင်းသိူဝ်းၸႂ်ၼႆၶႃႈၼေႃႈ။ ဢမ်ႇဝႃႈပဵၼ်လုၵ်ႈသၢဝ်ပိူၼ်ႈၵေႃႈယဝ်ႉ၊ လုၵ်ႈလၢၼ်ၽႂ်ၵေႃႈယဝ်ႉ၊ ႁိုဝ်ဝႃႈပဵၼ်ၽူဝ်မေးၵေႃႈယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉ ပေႃးႁဝ်းၶႃႈဢမ်ႇၵႂႃႇမႃးၼႆၵေႃႈ ႁဝ်းၶႃႈပွႆႇႁႂ်ႈပိူၼ်ႈမီးတၢင်းသိူဝ်းၸႂ်ၼႆၶႃႈၼေႃႈ။ ဢမ်ႇႁဵတ်းႁႂ်ႈပိူၼ်ႈႁွၼ်ႉမႆႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈတေၵႂႃႇလုၵ်ႈယိင်းသၢဝ်ပိူၼ်ႈမႃးၼႆၶႃႈ ပေႃးပိူၼ်ႈဢမ်ႇပၼ်ၼႆၶႃႈ ႁဝ်းၶႃႈၵေႃႈဢမ်ႇမီးသိတ်ႉၶႃႈၼေႃႈ။ ဢၼ်ၼႆႉၶႃႈ ဢမ်ႇၵွင်ႉၵူၺ်းမေးပိူၼ်ႈၶႃႈၼေႃႈ။ ယဝ်ႉၵေႃႈ ၶေႃႈထီႉသီႇၼႆႉၶႃႈၼေႃႈ။ ၶႃႈတူဝ်ၸႂ်တၢႆ မၢႆလၵ်ႉၶူဝ်းၶွင် ပွင်ၵူတ်ႉၼွၼ်းၶၢင်း တၢင်းပႅတ်ႉလႅၼ်မၢၵ်ႇ တၢင်းပႅတ်ႉလႅၼ်မၢၵ်ႇၼႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇပႅတ်ႉဢမ်ႇလႅၼ်ၼႆၵေႃႈ ဢၼ်ၼႆႉၵေႃႈ ၶွင်ပိူၼ်ႈမီးၵိၼ်မီးၸႂ်ႉ ႁဝ်း ပေႃးပိူၼ်ႈၵေႃႈ လႆႈၵိၼ်လႆႈၸႂ်ႉၼႆၶႃႈၼေႃႈ။ ႁဝ်းၶႃႈဢမ်ႇပႅတ်ႉဢမ်ႇလႅၼ်ပိူၼ်ႈၼႆၶႃႈၼေႃႈ။ ၵၢၼ်ႁဝ်းၶႃႈဢမ်ႇပႅတ်ႉဢမ်ႇလႅၼ်ပိူၼ်ႈၼႆႉၼႆၶႃႈ တေႁဵတ်းႁႂ်ႈၵႂၢမ်းႁဝ်းၶႃႈၼၼ်ႉယမ်ႇၶႃႈၼေႃႈ။ ၵႂၢမ်းႁဝ်းၶႃႈၼၼ်ႉ မၼ်းတေယမ်ႇ လႄႈသင်ၵေႃႈ ပိူၼ်ႈတေယုမ်ႇၼႆၶႃႈၼေႃႈ။ ဢမ်ႇဝႃႈၸၢတ်ႈလႂ်ပၢၼ်လႂ်ၵေႃႈယဝ်ႉၼႆၶႃႈၼေႃႈ။ ႁဝ်းၵႂႃႇၵိူတ်ႇၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မၢင်ၵေႃႉၼႆႉ ၸွင်ႇႁၼ် ၶဝ်ၵႂႃႇလႅၼ်ၵိၼ်ပိူၼ်ႈၼႆၶႃႈၼေႃႈ။ ၵႂၢမ်းၶဝ်ၼႆႉယမ်ႇၼႃႇႁႅင်းလႄႈ ၶဝ်လၢတ်ႈၵႂၢမ်းပိူၼ်ႈၼၼ်ႉ ပေႉယုမ်ႇၶဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈၶဝ်မီးသိၼ်ၶေႃႈၼႆႉၶႃႈၼေႃႈ။ ၸၢတ်ႈၵွၼ်ႇၼၼ်ႉ ၶဝ်မီးသိၼ်ၶေႃႈၼႆႉလႄႈ ၶဝ်ၵေႃႈလႄႈ သိၼ်ၶေႃႈၼႆႉ ၶဝ်ႁဵတ်းလႆႈလီလႄႈ ၸၢတ်ႈၼႆႉမႃး ၵႂၢမ်းၶဝ်ၵေႃႈလႆႈယမ်ႇၶႃႈၼေႃႈ။ လၢတ်ႈသင်ၵေႃႈ ပိူၼ်ႈယုမ်ႇၼႆၶႃႈၼေႃႈ။ ၵၢၼ်ႁဝ်းၶႃႈဢမ်ႇပႅတ်ႉလႅၼ်ပိူၼ်ႈၼႆၶႃႈၼေႃႈ။ ၵၢၼ်ႁဝ်းၶႃႈ ၶေႃႈထီႉႁႃႈၼႆႉသမ်ႉ ဢမ်ႇၵိၼ်လဝ်ႈၼႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇၵိၼ်လဝ်ႈၼႆၶႃႈ လီတေႃႇရၢင်ႇၵၢႆႁဝ်းဢမ်ႇၵႃးၼႆၶႃႈ ၵူၼ်းလွပ်ႈလွပ်ႈၶၢင်ႈႁဝ်းၶႃႈ ပိူၼ်ႈၵေႃႈဢမ်ႇလႆႈမဵၼ်ႁဝ်းၼႆၶႃႈၼေႃႈ။ ၵၢၼ်ႁဝ်းၶႃႈၵႂႃႇၵိၼ်လိုမ်း ၵႂႃႇၵိၼ်လဝ်ႈၵိၼ်ပီႇယႃႇၼႆၶႃႈ မၼ်းႁဵတ်းႁႂ်ႈၵူၼ်းလွပ်ႈၶၢင်ႈၵေႃႈ ႁူႉသိုၵ်းဢမ်ႇလီပႃး ႁႂ်ႈႁဝ်းၶၢတ်ႇသတိပႃးၼႆၶႃႈၼေႃႈ။ ပေႃးႁဝ်းၶႃႈၵိၼ်လဝ်ႈၼႆၶႃႈ တေႁဵတ်းသင်ၵေႃႈ ႁဵတ်းလႆႈမူတ်းၶႃႈၼေႃႈ။ တေႁႅမ်ၵူၼ်းႁႃႉ ဢမ်ႇၼၼ်ၵေႃႈ တေလၵ်ႉႁႃႉ တေႁဵတ်းသင် သိၼ်တင်းႁႃႈသဵၼ်ႈၼႆႉ ၽိတ်းလႆႈမူတ်းၼႆၶႃႈၼေႃႈ။ ပေႃးႁဝ်းၶႃႈၵိၼ်လဝ်ႈၶႃႈၼေႃႈ သိၼ်ၶေႃႈထီႉႁႃႈၼႆႉ သမ်ၶႅၼ်းၼၵ်းၼႃႇၶႃႈၼေႃႈ ၵူႈၵေႃႉၶႃႈၼေႃႈ။ ပေႃးႁဝ်းၶႃႈတၢႆမႃးယဝ်ႉၼႆၵေႃႈ သမ်ႉတေလႆႈၵေႃႈ တူၵ်းငရၢႆးထႅင်ႈၶႃႈၼေႃႈ။ ပေႃးႁဝ်းၶႃႈၵိၼ်လဝ်ႈၼႆၶႃႈ ပေႃးၵႂႃႇတူၵ်းငရၢႆးမႃး ပိူၼ်ႈၵေႃႈ ၼမ်ႉလဵၵ်းၼမ်ႉတွင်း ထွၵ်ႇသႂ်ႇပၢၵ်ႇႁဝ်းၼႆၶႃႈၼေႃႈ ၵူႈၵေႃႉၼေႃႈ။ ပေႃးၵိၼ်ၵေႃႈ လိူၵ်ႈလႆႈၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ မၼ်းပဵၼ်လႅၵ်ႈလၢႆႈၵၼ်လႆႈ ၵူႈၵေႃႉၶႃႈၼႃႇၼေႃႈ ၵူၼ်းႁဝ်းၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉ ယၢမ်ႈၵိၼ်ယူႇ တင်ႈတႄႇမိူဝ်ႈၼႆႉၵႂႃႇ ဢမ်ႇၵိၼ်ၼႆၶႃႈၼေႃႈ။ ပေႃးႁဝ်းၶႃႈ ႁၵ်ႉသႃသိၼ်ၶႃႈ တေႁဵတ်းႁႂ်ႈၸႂ်ႁဝ်းၶႃႈၼၼ်ႉ ၽုတ်းၽွင်ႈပွင်ႇသႂ်ၼႆၶႃႈၼေႃႈ။ ႁဵတ်းႁႂ်ႈႁဝ်းၶႃႈ မီးတၢင်းသိူဝ်းၸႂ် ၸၢတ်ႈပၢၼ်ႁဝ်းၶႃႈၵေႃႈ တေယူႇလီ မီးလီ ၵိၼ်လီၼႆၶႃႈၼေႃႈ။ ႁဵတ်းသင်ၵေႃႈ တိူဝ်းတွၼ်းၶႃႈၼေႃႈ။ သိၼ်တင်းႁႃႈသဵၼ်ႈၼႆႉ ပေႃးႁဝ်းၶႃႈ ၵႅင်ႈၵမ်လႆႈ တဵမ်တဵမ်ထူၼ်ႈထူၼ်ႈၼႆၶႃႈၼေႃႈ တေႁဵတ်းႁႂ်ႈၸၢတ်ႈပၢၼ်ႁဝ်းၶႃႈ လီၶိုၼ်ႈၼႆၶႃႈၼေႃႈ။ ပဵၼ်ပုၼ်ႈတႃႇတူဝ်ႁဝ်းၶႃႈ လၢႆလၢႆၶႃႈၼေႃႈ။ ဢၼ်ၽြႃးပဵၼ်ၸဝ်ႈႁေႃးဝႆႉၼႆႉ ဢမ်ႇၸႂ်ႈပုၼ်ႈတႃႇၽႂ်ၶႃႈၼေႃႈ။ ၽႂ်ၵႅင်ႈၵေႃႈ မၼ်းတိုၼ်းလႆႈၼႆၶႃႈၼေႃႈ ၵူႈၵေႃႉၶႃႈၼေႃႈ။ ၶႃႈမီးလၢႆးသူတ်းၶဝ်ႈယၢမ်း 10 မူင်း တေႃႇထိုင် 11 မူင်းၶိုင်ႈ ၵၢင်ၶိုၼ်းၼႆၶႃႈၼေႃႈ။ ဝၼ်းသဝ် ၼုၵ်ႉၽၵ်းၶႃႈ ပဵၼ်ဝူင်ႈသီၶွင်ၵွင်ၼၼ်ႉၶႃႈ တႄႇၵႂႃႇမႃးတူၺ်းလႆႈၶႃႈ။ ၶႃႈပဵၼ်သၢႆပၼ်းတိူင်းၶႃႈၼေႃႈ။ ၽၢၵ်ႇတိတ်းတၢမ်းၶႃႈ ၸၢႆးပဝ်ႇလႅင်းပွင်ၶႃႈၼေႃႈ။ ၽၢၵ်ႇတိတ်းတၢမ်းတၢင်းၾဵတ်ႉပုၵ်ႉ ယူႇထုပ်ႉ ယဝ်ႉၵေႃႈ တိၵ်ႉတွၵ်ႉၶႃႈၼေႃႈ။ ၽၢၵ်ႇၵူတ်းလၢႆႉ ၵူတ်းသျႄးပၼ်ၽွင်ႈၶႃႈ ၵူႈၵေႃႉၶႃႈၼေႃႈ။ ပေႃးၵႄႈၶလိပ်ႉလီလီၼႆၶႃႈၼေႃႈ လဵဝ်ၶႃႈတေမႃးႁဵတ်းပၼ်ၼႆၶႃႈၼေႃႈ ၵူႈၵေႃႉၶႃႈၼေႃႈ။ ႁဵတ်းၶလိပ်ႉပၼ်တႃႇသေႇၼႆၶႃႈၼေႃႈ ၵူႈၵေႃႉၶႃႈၼေႃႈ။ ၽၢၵ်ႇတိတ်းတၢမ်းၵၼ်ပႃးၽွင်ႈၶႃႈၼေႃႈ ၵူႈၵေႃႉၶႃႈၼေႃႈ။